မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇသီႇလိူၼ်မူၼ်းတင်းသဵင်ႈယူႇၶႃႈ။ မိူဝ်ႈၼႆႉပဵၼ်ဝၼ်းလုၵ်ႉၽိုၼ်ႉၵႅတ်ႇၶႄဢဝ်ၶိုၼ်းၸိုင်ႈတႆး ၶွပ်ႈၶူပ်ႇ 63 ပီ ဝႃႈၼင်ႇၼႆသေလႄႈ ၶႃႈႁဝ်းတေဢဝ်တင်းလွင်ႈၸဝ်ႈၼွႆႉသေႃးယဵၼ်ႇတႃႉၼႆၼၼ်ႉသေ တေမႃးသိုပ်ႇတေႃႇတႆႇၶႆႈၼႄပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ဢေႃႈၶႃႈ ၵွၼ်ႇႁဝ်းပႆႇၵႂႃႇဝီႇတီႇဢူဝ်ႇႁူဝ်ၼႆႉ သင်ဝႃႈပီႈၼွင်ႉႁဝ်းၶဝ်ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ ႁဝ်းမီးမိူင်းႁဝ်းႁင်းၵူၺ်းယူႇလူး။ ၸဝ်ႈၼွႆႉသေႃးယဵၼ်ႇတႃႉ ပေႃးၵၢၼ်လုၵ်ႉၽိုၼ်ႉ မၢႆတွင်းဝၼ်းၸဝ်ႈလူႉသဵင်ႈသုတ်းမုၼ် ၶွပ်ႈၶူပ်ႇ 25 ပီ။ ဝၼ်းထီႉ 14၊ 11 လိူၼ် ပီ 2021 ၼႆႉ ၸဝ်ႈၼွႆႉသေႃးယဵၼ်ႇတႃႉ လူႉသဵင်ႈသုတ်းမုၼ်ၵႂႃႇ ၶွပ်ႈတဵမ် 25 ပီ။ ပေႃးဝႃႈၸဝ်ႈၼွႆႉၼႆ ၽူႈသူင်ပိုၼ်း ၽူႈဢၢၼ်ႇပိုၼ်း ၽူႈႁၵ်ႉပိုၼ်း ၽူႈႁၵ်ႉၶဝ်ၸဝ်ႈ တိုၼ်းတေႁူႉၸၵ်း ယွၼ်ႉၸဝ်ႈဢွၼ်ႁူဝ်တႄႇၵၢၼ်လုၵ်ႉၽိုၼ်ႉမႃး။ ၸဝ်ႈၼွႆႉၼႆႉ ၸႃႇတိတီႈၵိူတ်ႇ လႅၼ်လိၼ်မိူင်းတႆး မိူင်းၶႄႇ ယၢမ်းလဵဝ်သေ ယၢမ်ႈၶဝ်ႈႁွပ်ႇၵၼ်ၼႂ်းတပ်ႉသိုၵ်းမိူင်းၶႄႇ ၵွပ်ႈသင်လႄႈ ၸဝ်ႈလႆႈပဵၼ်ၵေႃႉမႃးတႄႇၵၢၼ်လုၵ်ႉၽိုၼ်ႉ တႃႇၸိုင်ႈတႆးယၢမ်းလဵဝ်။ ၵၢင်ၸႂ်ၸဝ်ႈၶႂ်ႈႁႂ်ႈပဵၼ်သင် ၸဝ်ႈၶႂ်ႈႁၼ်သင်လႄႈ ဢွၼ်ၼမ်းသၢင်ႈၵၢၼ်လုၵ်ႉၽိုၼ်ႉမႃး။ ၸဝ်ႈၼွႆႉသေႃးယဵၼ်ႇတႃႉၼႆႉ ၵိူတ်ႇမိူဝ်ႈလိူၼ်ၵမ်မႂ်ႇ 10 ၶမ်ႈ ပီၶရိတ်ႉပီ 1927 တီႈမိူင်းမွၵ်ႇၶၢဝ် မၢဝ်းလူင် မိူင်းမၢဝ်းလူင် ႁိမ်းလႅၼ်လိၼ်မိူင်းၶႄႇယၢမ်းလဵဝ်။ ပေႃႈၸဝ်ႈပဵၼ်ၸဝ်ႈၵုၼ်ၵမ်ႇ ၶုၼ်ၽွင်းမိူင်းႁေႃၶမ်း မိူင်းမၢဝ်းလူင်လႄႈ မႄႈၸဝ်ႈသမ်ႉပဵၼ်ၸဝ်ႈၼၢင်းယေး ႁိုဝ် ၸဝ်ႈၼၢင်းထီးယွတ်ႈ။ တင်ႈတႄႇယႂ်ႇမႃးၵႃႈသုင် ပဵၼ်တႃႁၢၼ်မိူင်း ယူႇပႂ်ႉႁေႃၶမ်းမိူင်းမၢဝ်းလူင်မႃး။ ယွၼ်ႉပေႃႈၵေႃႈယူႇၼႂ်းဝၢင်း ၶဝ်ႈႁွပ်ႇၵၼ်ၼႂ်းတပ်ႉၶႄႇၽိူၵ်ႇသေတႃႉ ပဵၼ်သိုၵ်းတႆးတႂ်ႈၶူင်း။ ၽွင်းဢႃႇယုလႆႈ 20 ၶူပ်ႇ ၶဝ်ႈႁွပ်ႇၵၼ်ပဵၼ်ၵေႃႉႁၢၼ်ၼႂ်းတပ်ႉသိုၵ်းမိူင်းတႆးတႂ်ႈၶူင်း။ ၶဝ်ႈမႃးၸွမ်းသိုၵ်းၶႄႇၽိူၵ်ႇ ဢၼ်ၵျၢင်ႉၶႆႇသိုဝ်ႉ ပဵၼ်ၵဝ်ႉငဝ်ႈၽွင်းငမ်းမိူင်းၶႄႇ။ ၸဝ်ႈတႄႉလႆႈယူႇၼႂ်းတပ်ႉတႆး ဢၼ်ၶုၼ်ယီႈလူင် ၸဝ်ႈၾႃႉလူင်မိူင်းဝၼ်း ပဵၼ်ၽူႈၵွၼ်းတပ်ႉတႆးတႂ်ႈၶူင်း။ ပီ 1949 မိူဝ်ႈၶႄႇၽိူၵ်ႇယွၼ်းၶဝ်ႈမႃးမိူင်းတႆး မႃးႁဵတ်းလိၵ်ႈၵိၼ်ၵႅၼ်ႇၵၼ်တီႈ 105 လၵ်းၼၼ်ႉ ၸဝ်ႈၼွႆႉယင်းလႆႈမႃးၶဝ်ႈႁူမ်ႈၸွမ်း။ ၽွင်းၼၼ်ႉ ၼႂ်းမိူင်းၶႄႇ ၸုမ်းၶႄႇၽိူၵ်ႇ ဢၼ်ၵျၢင်ႉၶႆႇသိုဝ်ႉဢွၼ်ႁူဝ် တင်းၶႄႇလႅင် မဝ်ႇၸိုဝ်ႇတုင်း ဢွၼ်ႁူဝ်ၼၼ်ႉ သူးတိုၵ်းလမ်းယိုဝ်းၵၼ်။ ၸဝ်ႈၵေႃႈငိူင်ႉလူင်းမႃးယူႇ တၢင်းမၢၼ်ႈမေႃႈ သၢပ်ႇၼမ်ႉၵဵဝ်သေ တင်ႈၸုမ်းၵေႃလိၵ်ႈလၢႆးလႄႈ ၽိင်ႈငႄႈၸိူဝ်ႉၶိူဝ်းတႆးယူႇယဝ်ႉ။ ၺႃးၸုမ်းသိုၵ်းၼေႇဝိၼ်း တီႉယိုတ်းၶႂၢၵ်ႈ။ ဝၢႆးၼၼ်ႉ ၸဝ်ႈၵွင်ႉသၢၼ် တင်းၸဝ်ႈၶိူဝ်းသိူဝ်သေ လႆႈၸပ်းႁွမ်းပၢႆ ၶၢဝ်းတၢင်းၸဝ်ႈမႄႈၼၢင်းႁိူၼ်းၶမ်း ယွင်ႁူၺ်ႈ ဢွၵ်ႇသူၼ်းတုမ်ၵၢင်ၸႂ်ၵူၼ်းမိူင်း ၸွတ်ႇတူဝ်ႈမိူင်းႁူမ်ႈတုမ်ၸိုင်ႈတႆးၵူႈတီႈ လွမ်ၶပ်ႉၶိုင်ဝၢင်းၽႅၼ်မိူဝ်းၼႃႈ ၸိူဝ်ႉၸၢတ်ႈဝၢၼ်ႈမိူင်းတႆး ဢၼ်ထုၵ်ႇမီးထုၵ်ႇပဵၼ်ၵႂႃႇ ၼႆသေ ၸဝ်ႈၼွႆႉ ၶိုၼ်ႈၶိုၼ်ႈလွင်ႈလွင်ႈ ၼႂ်းၵုင်မိူင်းႁူမ်ႈတုမ်ၸိုင်ႈတႆး ဢမ်ႇၵႃး လူင်းပႃးမိူင်းတူင်ႇပဵင်း ႁူပ်ႉထူပ်းလုၵ်ႈႁဵၼ်းၸၼ်ႉၸွမ် တႃႈၵုင်ႈတႃႈလိူဝ်ႇ တူင်ႉၼိုင်ၵၢၼ်ၸိူဝ်ႉၸၢတ်ႈမႃး ဢမ်ႇလိုဝ်ႈဢမ်ႇယင်ႉလႄႈ ၽွင်းၼၼ်ႉ ၸုမ်းသိုၵ်းၼေႇဝိၼ်း လႆႈၶၢဝ်ႇသေ ထၢင်ႇထိူမ်တီႉၺွပ်းၸဝ်ႈ ယိုတ်းၶႂၢၵ်ႈ ၼႂ်းပီ 1955 တေႃႇပီ 1956။ ၶဝ်ႈႁူမ်ႈပၢင်ၵုမ်မိူင်းယႆ။ ပေႃးလႆႈဢွၵ်ႇၶွၵ်ႈမႃး ပီၼၼ်ႉၵေႃႈ လူင်းမိုဝ်းႁဵတ်းၵၢၼ် ပိူဝ်ႈတႃႇတိုတ်ႉၸၼ်ၵၢင်ၸႂ်ၵူၼ်းမိူင်းတႆးသေ လႆႈသဵင်တႅပ်းတတ်းမၵ်းမၼ်ႈ သုၼ်ႇလႆႈၽၢတ်ႇဢွၵ်ႇၸွမ်းၼင်ႇ ဢၼ်တိုတ်ႉတႅမ်ႈဝႆႉ ၼႂ်းပိူင်ငဝ်ႈပိုင်းမိူင်း။ ဝၢႆးဢွၵ်ႇၶွၵ်ႈမႃး ၼႂ်းပီ 1956 ၼၼ်ႉ သိုပ်ႇဢွၵ်ႇၶၢဝ်းတၢင်း ဢမ်ႇလိုဝ်ႈဢမ်ႇယင်ႉ ၶိုၼ်ႈလူင်းသူၼ်းတုမ်ၵူၼ်းမိူင်းယူႇၶိူဝ်းၶိူဝ်း။ ပီ 1958 ၼၼ်ႉ လႆႈတိုဝ်ႉတၢင်းၶဝ်ႈႁူမ်ႈၸွမ်း ပၢင်ၵုမ်လူင်မိူင်းယႆ။ မိူဝ်ႈၼၼ်ႉ ၸဝ်ႈၾႃႉတႆးတင်းလၢႆ မီးၵၢင်ၸႂ်ယူႇသွင်ၾၢႆႇ။ ၾၢႆႇၼိုင်ႈ ၶႂ်ႈယူႇၼႂ်းသၽႃး ယူႇၼႂ်းၶွပ်ႇပိူင်ဝၢၼ်ႈမိူင်းသေ မူၼ်ႉမႄးပိူင်ငဝ်ႈပိုင်းမိူင်းလၵ်းမိူင်း ပီ 1947။ ၾၢႆႇၼိုင်ႈသမ်ႉ ႁၼ်ထိုင်ဝႃႈ ဢဝ်လၢႆးလီတိုၼ်းဢမ်ႇလႆႈ သိုၵ်းမၢၼ်ႈ ၽူႈၼမ်းမၢၼ်ႈ ဢမ်ႇပူဝ်ႇသႂ် ဢမ်ႇသိုဝ်ႈယူဝ်းတေႃႇၸၢဝ်းၶိူဝ်းယဝ်ႉလႄႈ လိူဝ်သေယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ဢမ်ႇမီးတၢင်းလိူၵ်ႈ။ တႆးတႄႇၵၢၼ်လုၵ်ႉၽိုၼ်ႉ။ ၸဝ်ႈၾႃႉ ၸဝ်ႈၵမ်ႈၽွင်ႈ ႁူမ်ႈပႃးၸဝ်ႈၼွႆႉလႄႈ ၸဝ်ႈတေႇဝိၼ်ႇ ဝၵ်ႉဢဝ်တိုဝ်ႉတၢင်းသေ ဢုပ်ႇဢူဝ်းၵၼ်။ ၸဝ်ႈၼွႆႉသေႃးယၼ်ႇတႃႉ ႁပ်ႉဢဝ်ပုၼ်ႈၽွၼ်း ပူၵ်းတင်ႈတပ်ႉသိုၵ်းတႆးပွတ်းၸၢၼ်း၊ ၸဝ်ႈတေႇဝိၼ်ႇသမ်ႉ ႁပ်ႉဢဝ်ပုၼ်ႈၽွၼ်း ပူၵ်းတင်ႈတပ်ႉသိုၵ်းတႆးပွတ်းႁွင်ႇ။ မိူဝ်ႈၽွင်းၼၼ်ႉ ၸဝ်ႈတေႇဝိၼ်ႇ ႁိုဝ် ပူႇတေႇဝိၼ်ႇ လူင်းပိုၼ်ႉတီႈသူၼ်းတုမ် ထုင်ႉမိူင်းယႆ တၢင်ႉယၢၼ်း။ ၸဝ်ႈၼွႆႉသေႃးယၼ်ႇတႃႉသမ်ႉ လူင်းၵႂႃႇတၢင်းမိူင်းၼႂ်းလၢင်းၶိူဝ်း မိူင်းပၼ်ႇသေ သူၼ်းတုမ်ၵူၼ်းမိူင်း။ မိူဝ်ႈပီ 1958 လိူၼ်မေႇ 21 ဝၼ်း ၸဝ်ႈၼွႆႉႁူၺ်းလႄႈ ၵူၼ်းၼုမ်ႇမိူင်းပၼ်ႇ 30 ၵေႃႉ ပႃးၸဝ်ႈၼွႆႉ 31 ၵေႃႉသေ ၽွၵ်ႈလိူၵ်ႈၵိၼ်ၼမ်ႉသၸ်ႉၸႃႇ ၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ် တီႈတႃႈၽႃလႅင် သူၺ်ႇႁူၺ်ႇသမၼ်း ထုင်ႉမိူင်းၵျွတ်ႈ ၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းဢွၵ်ႇၶူင်းသေ တႄႇၵၢၼ်လုၵ်ႉၽိုၼ်ႉမႃး။ ဝၢႆးၸဝ်ႈၼွႆႉၵေႃႇတင်ႈၼုမ်ႇသိုၵ်းႁၢၼ်ယဝ်ႉ ၼႂ်းၸိုင်ႈတႆးပွတ်းႁွင်ႇၵေႃႈ ပီ 1959 ၸဝ်ႈပူႇတေႇဝိၼ်ႇၵေႃႈ ဢွၼ်ႁူဝ်တပ်ႉသိုၵ်းတႆးၼုမ်ႇသိုၵ်းႁၢၼ် လေႃႇတိုၵ်းလွႆပၢင်ၽြႃး။ ၽွင်းၼၼ်ႉ ပူႇမွင်ႇ ပူႇဝႃႉၵေႃႈ ၶဝ်ႈလုမ်ႇယိုဝ်းမိူင်းတၢင်ႉယၢၼ်း ယိုတ်းဢဝ်ၵွင်တပ်ႉမၢၼ်ႈ ၶလယ 41။ ၽွင်းၼၼ်ႉ ပၵ်းတၢင်ႉယၢၼ်းယၢမ်းလဵဝ် တပ်ႉပၵ်းဝႆႉ လွႆယဵဝ်ႈ လႃႈသဵဝ်ႈ။ ပီ 1961 ၼႆႉ ၽွင်းၸဝ်ႈၾႃႉတႆး ၾၢႆႇဢၼ်ၶႂ်ႈဢုပ်ႇဢူဝ်းၵႄႈလိတ်ႈပၼ်ႁႃၵၢၼ်မိူင်း ၼႂ်းသၽႃးဢွၼ်ႁူဝ် ၶၢင်ၶႅင် ၸတ်းႁဵတ်းပၢင်ၵုမ် တီႈတူၼ်ႈတီးၼၼ်ႉ ၸဝ်ႈၼွႆႉတႄႉ ၵေႃႇတင်ႈတပ်ႉသိုၵ်းၼုမ်ႇသိုၵ်းႁၢၼ်ၸိုင်ႈတႆး မီးၵႂႃႇပဵၼ်လႆႈတပ်ႉၵွင်သေ ၽႄႈႁႅင်းတူင်ႉၼိုင် ၼႂ်းမိူင်းႁူမ်ႈတုမ်ၸိုင်ႈတႆး ၵူႈပွတ်းတွၼ်ႈမႃးယဝ်ႉ။ ႁဝ်းမီးမိူင်းႁင်းၵူၺ်းႁဝ်းယူႇလူး။ ပီ 1964 ၽွင်းၸဝ်ႈမႄႈၼၢင်းႁိူၼ်းၶမ်း ဢွၼ်ႁူဝ်ၵေႃႇတင်ႈတပ်ႉသိုၵ်းၸိုင်ႈတႆး SSA ၼၼ်ႉ ၼႂ်းၵၢၼ်လုၵ်ႉၽိုၼ်ႉတၢင်းလႅၼ်လိၼ်ထႆးၵေႃႈ မီးမႃးလွင်ႈဢမ်ႇထုၵ်ႇမႅၼ်ႈၵၼ် ႁဵတ်းပတိၶၢတ်ႈတေႃႇၵၼ် ၸုမ်းလဵဝ်ၵၼ်ၵေႃႈ မီးမႃးလၢႆပၢၵ်ႇလၢႆသဵင်သေ ၶိုင်ၶႂ်ႈၽၢတ်ႇဢွၵ်ႇ တၢင်ႇမူႇတၢင်ႇၸုမ်းၽႂ်မၼ်းမႃး ဢၼ်ပဵၼ်ၵႃႉၸၢၵ်ႈၵႃႉၸၢႆးယူႇၼၼ်ႉ ၸဝ်ႈၼွႆႉၶတ်းၸႂ်ၶွၼ်ႈတုမ်ၵၼ်လႆႈၶိုၼ်းသေတႃႉ ဢမ်ႇတၼ်းပဵၼ်ၼမ်ႉပဵၼ်တူဝ် ထိုင်တီႈၸဝ်ႈၼွႆႉလႆႈၶၢမ်ႇထိပ်ႇပၢၵ်ႈဢီးဢွၵ်ႇ ၼႂ်းၸုမ်းလုၵ်ႉၽိုၼ်ႉပႅတ်ႈလုမ်းလုမ်း။ ယွၼ်ႉႁိမ်ၸိင်းၶိုင်သိမ်းဢႃႇၼႃႇၵၼ်လႄႈ ၸဝ်ႈၵေႃႈငိူင်ႉဝႄႈၶၢႆႉယူႇၼႂ်းၽႅၼ်ႇလိၼ်ဢႃႇၼႃႇၸၵ်ႉႁေႃၶမ်းထႆး တေႃႇထိုင်ဢႃႇယုထဝ်ႈၵႄႇ ထူၼ်ႈထိုင် ဝၼ်းထီႉ 14 11 လိူၼ် ပီ 1996 သဵင်ႈသုတ်းမူႇၼၼ်ႉ ၸဝ်ႈတိုၼ်းဢမ်ႇယွမ်းႁပ်ႉပဵၼ်ၵူၼ်းထႆး ဢမ်ႇႁဵတ်းဝတ်းဝႂ်ထႆးလႃးလႃး။ ၽွင်းၼၼ်ႉ ဝႂ်ထႆးႁဵတ်းပၼ်လၢႆလၢႆ ၵူၼ်းၵိၼ်ၸၢင်ႈထူၺ်ႈၽၵ်းမီႇယင်းလႆႈ။ ၸဝ်ႈၼွႆႉလၢတ်ႈတႃႇသေႇဝႃႈ ႁဝ်းမီးမိူင်းႁင်းႁဝ်းၵူၺ်းယူႇလူး ဝႃႈၼႆ။ ပႃႇႁဵဝ်ႈသၢင်းၶႅင် ၸဝ်ႈမီးလႂ်။ ၸဝ်ႈၼွႆႉသႂ်ယဵၼ်ႇတႃႉၼႆႉ မိူဝ်ႈသဵင်ႈသုတ်းမုၼ် ဢႃႇယု 69 ပီ လပ်ႉလွႆငိုၼ်းလွႆၶမ်းၵႂႃႇတီႈဝဵင်းၵဵင်းမႂ်ႇ ၶၢပ်ႈတူဝ်ၸဝ်ႈမီးတီႈဝတ်ႉပႃႇပဝ်ႈသေ ပူၼ်ႉၶၢပ်ႈတူဝ်တီႈပႃႇႁဵဝ်ႈသတိထမ်း ဢိူင်ႇသီၽုမ်း ၼႂ်းတူဝ်မိူင်းၵဵင်းမႂ်ႇ။ ၽဝ်ႇၶၢပ်ႈတူဝ်ၸဝ်ႈ ၽႄသူင်ႇမိူဝ်းတၢင်းမိူင်းဝၼ်းမိူင်းမၢဝ်းၽွင်ႈသေတႃႉ ပႆႇလႆႈငိၼ်းဝႃႈ ၵေႃႇသၢင်ႈၶုမ်ၶုတ်းဝႆႉ။ ၸၢႆးသႅင် မိူင်းမၢင်းၵွတ်ႇ လုၵ်ႈၸၢႆးၵေႃႉလဵၵ်ႉသုတ်းမၼ်းၸဝ်ႈ ဢၼ်ပဵၼ်ၸဝ်ႈၶွင်လႄႈ ၽူႈပူၵ်းတင်ႈႁူင်းၵၢၼ်သဵင် FM 99 ဢၼ်ပွႆႇဢွၵ်ႇသဵင်တႆး တွၼ်ႈတႃႇပီႈၼွင်ႉႁႅင်းၵၢၼ်တႆး ယၢၼ်မိူင်းၵူႈဝၼ်းဝၼ်းၼၼ်ႉ လၢတ်ႈဝႃႈ ၶုမ်ၶုတ်းယင်းပႆႇလႆႈႁဵတ်းၶႃႈ။ တီႈတႃႇတေႁဵတ်းတႄႉ မီးဝႆႉယဝ်ႉ ၽၢႆႇၼိူဝ်ၶုမ်ၶုတ်း သၶႁ ၸၢႆးမူးၶဝ် တီႈတၢင်းလၵ်းတႅင်ႇပဵင်းလူင်။ ၽွင်ၶၢပ်ႈတူဝ်ၸဝ်ႈတႄႉ ၶႃႈၵေႃႈၵူဝ်းၵွႆႇဝႆႉယူႇၶႃႈ ဝႃႈၼႆ။ ၶေႃႈၵႂၢမ်းၶိုၵ်ႉလိုၵ်ႉ ၸဝ်ႈႁိုဝ်ၵၢင်ၸႂ်ၸဝ်ႈ။ သိုဝ်ႇၶၢဝ်ႇတႆး ထႆး BBC ၶဝ်ထၢမ် ပေႃးၼႃႈၵၢၼ်ယဝ်ႉတူဝ်ႈၵႂႃႇယဝ်ႉ ၸဝ်ႈၶႂ်ႈပဵၼ်သင် ထၢမ်တီႈတပ်ႉပၢင်တွင်း။ ၽွင်းၸဝ်ႈၼွႆႉသေႃးယဵၼ်ႇတႃႉ ႁူပ်ႉဢုပ်ႇၸဝ်ႈသႅင်သိုၵ်း ၸဝ်ႈသိူဝ်ထႅၼ်ႈ တူဝ်တႅၼ်းတပ်ႉသိုၵ်းၸိုင်ႈတႆး SSA ၽွင်းၼၼ်ႉ မၼ်းၸဝ်ႈတွပ်ႇဝႃႈ ဢမ်ႇၶႂ်ႈပဵၼ်သင် ပႆႇဝႃႈၸွမ်ၸိုင်ႈ ၽွင်းလူင်ဝၢၼ်ႈမိူင်း ႁူဝ်ၼႃႈၵၢင်ႉၵႄႇၵေႃႈဢမ်ႇႁဵတ်း၊ တေပွၵ်ႈၵႂႃႇလဵင်ႉဝူဝ်းလဵင်ႉၵႂၢႆး ႁဵတ်းႁႆႈႁဵတ်းၼႃးၵူၺ်း။ ဝၢၼ်ႈမိူင်းႁဝ်းလူဝ်ႇပၼ် ၽူႈႁူႉၽူႈႁၼ် ၽူႈႁူႉလိၵ်ႈႁူႉလၢႆးၶဝ် ဢွၼ်ႁူဝ်ႁဵတ်းသၢင်ႈၵႂႃႇဢေႃႈ ဝႃႈၼႆ။ မိူဝ်ႈတပ်ႉသိုၵ်းမိူင်းတႆး MTA ဝၢင်းၶိူင်ႈၵႂႃႇၼၼ်ႉ ၸဝ်ႈၼွႆႉသေႃးယဵၼ်ႇတႃႉ ၶီငဝ်သဝ်ႈမွင် လႅပ်ႈတိူဝ်ႉၸႂ်ႁႅင်းၸႂ်လၢတ်ႈဝႃႈ မိူဝ်ႈၶဝ်ႁွင်ႉၵဝ်ၵႂႃႇႁူဝ်မိူင်း ႁႂ်ႈၵဝ်ၶဝ်ႈပႃးၼႂ်းၸုမ်းပၼ်ၵမ်ႇၺၢၼ်ႇၶဝ်ၼၼ်ႉ ၶဝ်ႁဵတ်းၼႃႈတိူဝ်းမၼ်းပဵၼ်ႁၢင်ႈလွၵ်ႇၼွၵ်ႈၵူၺ်း။ မိူဝ်ႈၼၼ်ႉၵဝ်ပေႃးလမ်းလႆႈသၢႆငၢႆ ႁဵတ်းတၢင်းႁဵတ်းၶဝ်ယူႇယဝ်ႉ။ ဢၼ်ၶဝ်ႁဵတ်းၵႂႃႇၼႆႉ လီဢေးလူသီလၢႆႁႅင်းသိုၵ်း သိုၵ်းပေႃႈႁႆႈမႄႈၼႃး ၵူၼ်းမိူင်းတႆးႁဝ်း ဢၼ်ပဵၼ်ၶိူင်ႈမိုဝ်းၶဝ်မႃးၼၼ်ႉလႄႈ သေလၢႆၼႃႇ လိၼ်ပူတ်းပွႆႇတၢင်းဢွၵ်ႇၶူင်းယဝ်ႉ ဝႃႈၼႆ။ မိူဝ်းၼႃႈတေလူႉဝၼ်းၼိုင်ႈ ၵူၼ်းၼႂ်းၸုမ်းၵေႃလိၵ်ႈလၢႆးၵဵင်းမႂ်ႇ ၵႂႃႇႁူပ်ႉမၼ်းၸဝ်ႈ။ မၼ်းၸဝ်ႈထၢမ်ဝႃႈ ငဝ်းလၢႆးမိူင်းတႆးပဵၼ်ႁိုဝ် ပိူၼ်ႈတိုၵ်းတဵင်ႁေႃႈလိုပ်ႈၵူၼ်းမိူင်းတႆးႁဝ်း ပဵၼ်ၵူၼ်းပၢႆႈၽေးပၢႆႈမႃးၼမ်ၼႃႇႁႃႉ။ ၸုမ်းလႂ်တေႁဵတ်းႁိုဝ် ၸွႆႈပူတ်းပွႆႇပၼ်ၽဝၵူၼ်းမိူင်းလႃႇ။ လူဝ်ႇၶတ်းၸႂ်ၽွမ်ႉႁူမ်ႈၵၼ် ပၼ်ႇၵႅၼ်ႇၼႅတ်ႈၼႃၵၼ်တႄႉတႄႉဝႃႈဝႃႈဢေႃႈ ဝႃႈၼႆ။ ဝၼ်းထီႉ 13 11 လိူၼ် ပီ 2019 ၼႆႉၵေႃႈ လႆႈတိုဝ်ႉတၢင်းသေ ဢုပ်ႇလၢတ်ႈတေႃႇၸဝ်ႈသႅင်မိူင်းမၢင်းၵွၼ်း လုၵ်ႈၸၢႆးလႃႈၸဝ်ႈၼွႆႉ ႁူဝ်ၼႃႈသိုဝ်ႇၶၢဝ်ႇၸၢဝ်းၶိူဝ်းတႆးမိူင်းထႆးၽၢၵ်ႈၼိူဝ် ၽူႈၵေႃႇတင်ႈႁူင်းပွႆႇသဵင် FM 99 လၢတ်ႈဝႃႈ မၼ်းၸဝ်ႈၵႆႉသင်ႇႁဝ်းၶႃႈ ၸိူဝ်းပဵၼ်လုၵ်ႈလၢၼ်ႁဝ်း ယႂ်ႇမႃးၸွမ်းၵၼ် ၸိူဝ်ႉၸၢတ်ႈၵၼ် လုၵ်ႉၽိုၼ်ႉယူႇတီႈလႂ်ၵေႃႈ ယႃႇလိုမ်းၵၼ် ၸိူဝ်ႉၸၢတ်ႈ ႁၵ်ႉၽႃႇသႃႇ လိၵ်ႈလၢႆး ၵႂၢမ်းလၢတ်ႈ ၽိင်ႈငႄႈ ႁိတ်းႁွႆးႁဝ်းၼႃႈ ဝႃႈၼႆ။ သိုဝ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈလွင်ႈမၼ်းၸဝ်ႈ လၢႆလၢႆတီႈ လၢႆလၢႆပပ်ႉ။ ၼႂ်းပပ်ႉၵွၼ်းၶေႃမၢႆ 148 ၼၼ်ႉ တႅမ်ႈဝႆႉဝႃႈ ယူႇမိူင်းထႆးမႃး 20 ပီသေတႃႉၵေႃႈ ၸဝ်ႈၼွႆႉသေႃးယဵၼ်ႇတႃႉ ယင်းဢမ်ႇယွမ်းႁဵတ်းဝႂ်ၵပ်းတူဝ်ၵူၼ်းမိူင်းထႆး။ ႁဝ်းမီးမိူင်းႁဝ်းႁင်းၵူၺ်းယူႇလူး။ ဢမ်ႇတွၼ်ႉယၢမ်ႈငိၼ်းဝႃႈ တူၵ်းၶိူဝ်းလွင်ႈၶႂ်ႈယွမ်းတူဝ်ဝၢင်းၶိူင်ႈပၼ်ၽူႈၶဵၼ်ၶွၵ်ႈမိူင်းသေပွၵ်ႈ။ ၸႂ်ဢမ်ႇသုတ်းဢမ်ႇသဵင်ႈ ႁၢဝ်ႈႁႅင်းတႃႇၵၢၼ်ၸိူဝ်ႉၸၢတ်ႈမႃးတႃႇသေႇ။ ဢိင်ၶေႃႈမုၼ်းပပ်ႉၵွၼ်းၶေႃမၢႆ 148 တွင်ႈထၢမ် ၸၢႆးသႅင်မိူင်းမၢင်းၵွၼ်း ၼပ်ႉယမ်ယႂ်ႇၼမ်သေ ၸၢႆးယီႈၽူင်းမိူင်း။ ဢေႃႈၶႃႈ လိုၼ်းသုတ်း ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်း သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းၼႆၵေႃႈ ၶႅၼ်းတေႃႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်ၶႃႈ။